မိူဝ်ႈၼႆႉၵေႃႈ တႅပ်းတတ်းသဵၼ်ႈၸႂ် တွၼ်ႈတႃႇတေတပ်ႉဝၢႆႇၾၢႆႇ ယွၼ်ႉပိူဝ်ႈဝႃႈ မိူဝ်ႈႁဵတ်းၵၢၼ်ၼႆႉ ဢိၼ်ႇထႃႇၼႅတ်ႉဢမ်ႇလီ ၸႂ်ႉၾူၼ်းသီႇၶိူင်ႈႁႆၵေႃႈၼႆ ဢိၼ်ႇထႃႇၼႅတ်ႉထိုင်ၼႃႇဢလႃး။ မၢင်ပွၵ်ႈၵေႃႈ ဢဝ်ၸႂ်ၸႃႉပႅတ်ႈ တီႈၼႂ်းၵၢၼ်လူၺ်ႈတီႈၸဝ်ႈၵဝ်ႇ ဢမ်ႇပႆႇလႆႈႁဵတ်းဢီႈသင်ၵေႃႈ ဢဝ်ၸႂ်ၸႃႉပႅတ်ႈ ၸိူင်ႉၼႆၶႃႈၼေႃႈ။ ပီႈၶဝ်ၵေႃႈ ၸူးၶိုၼ်းဢဝ်ၵႃႈတၢင်ႇၶိူင်ႈၸႂ်ႉတၢင်းတိုဝ်းၶဝ်ႁႆၵေႃႈ ၸူးၶိုၼ်းမႃးတပ်ႉပၼ်ၶႃႈ။ တေလႆႈဝႃႈ ၸႂ်ႉၶႅမ်ႉၼႃႇ ဢၼ်ပဵၼ်ႁႂ်ႈၶဝ်မီးႁႂ်ႈလိူၵ်ႈၼႆႉ တေပဵၼ်သၢမ်သီႇမဵဝ်းၶႃႈဢေႃႈ။ ဝႃႈႁဝ်းၶႂ်ႈလႆႈႁႅင်းမၼ်းၵႃႈႁိုဝ် ႁဝ်းသမ်ႉလူဝ်ႇၸႂ်ႉတိုဝ်းၵၢၼ်မွၵ်ႈၵႃႈႁိုဝ်ၽွင်ႈၼႆ တီႈႁဝ်းတႄႉၵေႃႈ တေၸႂ်ႉၾူၼ်းသီႇၶိူင်ႈႁႃႈၶိူင်ႈလႄႈ ၸူးၶိုၼ်းတေပဵၼ် CCTV ၼိုင်ႈဢၼ်ၵူၺ်း။ တႃႇၽူႈတီႈၶႂ်ႈတပ်ႉဝၢႆႇၾၢႆႇ ၶႃႈတပ်ႉတႄႉ တေပဵၼ် 631 ၼၼ်ႉၼႃႇၼႆႉ တေလႆႈဝႃႈ ၸႂ်ႉၶႅမ်ႉၶဝ်ႁႅင်းလီၵႄႈလႄႈ ယဝ်ႉၵေႃႈ ဢၼ်ၼၼ်ႉၼႆႉ ပႃးၵႃႈတီႈဢၼ်ပိူၼ်ႈမႃးတပ်ႉဝႆႉပၼ်ႁဝ်းၵမ်းလဵဝ်ယဝ်ႉၶႃႈ။ ယဝ်ႉၵေႃႈ ၶႃႈတပ်ႉၼၼ်ႉ တေပဵၼ် 3 PB။ ပေႃးဝႃႈႁဝ်းၶႂ်ႈတပ်ႉၼႆၵေႃႈ တႅမ်ႈႁႃတီႈၼႂ်းၵူးၵိူဝ်ႇၵေႃႈလႆႈၼႃႇ ဝႃႈ တႅမ်ႈႁႃဝႃႈ 3 PB ၼႆႁႄႉၵေႃႈ ႁဝ်းၸူးၶိုၼ်းထူဝ်းၵႂႃႇတီႈမၢႆၾူၼ်းၶဝ်။ ပေႃးထူဝ်းၵႂႃႇတီႈမၢႆၾူၼ်းၶဝ်ယဝ်ႉၵေႃႈ ႁဝ်းယူႇတီႈၼၼ်ႈတီႈၼႆႈ ၼႆ ၶဝ်ၵေႃႈတေၸတ်းၵၢၼ်ပၼ်မူတ်းယဝ်ႉၶႃႈ ဝႃႈၽၼၵ်းငၢၼ်းၶဝ် ဢၼ်ယူႇတီႈၶဵတ်ႇႁဝ်းၼႆႉ ပဵၼ်ဢၼ်လႂ်ၼႆၶႃႈၼႃႇ။ တွၼ်ႈတႃႇၵူၼ်းတီႈ ပီႈၼွင်ႉတီႈၶႂ်ႈတပ်ႉဝၢႆႇၾၢႆႇၶႃႈ။ မႂ်ႇသုင်ၶႃႈ။